ဢေႃႈၶႃႈ မႂ်ႇသုင်ဢူၺ်းၵေႃႉၶဝ် ၵူႈၵေႃႉၶႃႈၼေႃႈ။ မိူဝ်ႈၼႆႉၶႃႈ မႃးထူပ်းၵၼ်တင်းၶႃႈ ၸၢႆးၼုမ်ႇၶိုၼ်းၼႆႉၶႃႈၼေႃႈ။ ယွၼ်ႉပိူဝ်ႈမိူဝ်ႈၼႆႉၶႃႈ တေမႃးသွၼ်ပၼ်ဢူၺ်းၵေႃႉၶဝ် လၢတ်ႈၼႄဢူၺ်းၵေႃႉၶဝ် ၸိူဝ်းဢၼ်ဢူၺ်းၵေႃႉၶဝ် ၶႂ်ႈဢူၼ်းငိုၼ်းၽူင်းမိူဝ်းမိူင်းတႆးႁဝ်းၼၼ်ႉၶႃႈၼေႃႈ သူင်ႇမိူဝ်းပၼ်တၢင်းမိူင်းတႆးႁဝ်းၼၼ်ႉၼႆၶႃႈ။ ယွၼ်ႉပိူဝ်ႈဢူၺ်းၵေႃႉၶဝ် ယွၼ်းမႃးလႄႈ ၶႃႈၵေႃႈတေမႃးသွၼ်မႃးလၢတ်ႈၼႄပၼ်ၼႆၶႃႈၼေႃႈ။ ၸိူဝ်းဢၼ်ပႆႇႁူႉၵေႃႈ ႁႂ်ႈပေႃးလႆႈႁူႉၼႆၶႃႈ။ ၸိူဝ်းဢၼ်ႁူႉၵေႃႈ ႁႂ်ႈပေႃးႁူႉၵႂႃႇထႅင်ႈၼႆၶႃႈၼေႃႈ။ ၸိူဝ်းၶဝ်ၵျိူၵ်ႈၼႆၵေႃႈ ယႃႇလိုမ်းၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၶႃႈ ၸၢႆးၼုမ်ႇၶိုၼ်းသေၵမ်းၶႃႈ။ မိူဝ်ႈၶႃႈ ပႆႇလႆႈၵႂႃႇတူၺ်းၼႆၶႃႈၼေႃႈ။ ဢွၼ်တၢင်းသုတ်းၼႆႉ သင်ၸိူဝ်ႉဝႃႈ ဢူၺ်းၵေႃႉၶဝ် ၶႂ်ႈႁူႉၼႆဝႃႈ တေလႆႈၸိူင်ႉႁိုဝ်လႃႇၼႆၶႃႈၼေႃႈ။ ၶႃႈလႆႈတႅမ်ႈဝႆႉၶႃႈယဝ်ႉၶႃႈၼေႃႈ ဝႃႈတေႁဵတ်းႁိုဝ်ၼႆၶႃႈၼေႃႈ။ ဢေႃႈၶႃႈ တဵၵ်းၶဝ်ႈတီႈၼႆႈၶႃႈၼေႃႈ။ ယဝ်ႉၵေႃႈ ဢူၺ်းၵေႃႉၶဝ် မႃးတူၺ်းတီႈၼႆႈၶႃႈၼေႃႈ။ ဢေႃႈၶႃႈ ၼႆႉၶႃႈ ၶႃႈလႆႈႁဵတ်းဝႆႉဝႃႈ တွၼ်ႈတႃႇဢူၼ်းငိုၼ်းၽူင်းမိူဝ်းမိူင်းတႆးၼႆၶႃႈၼေႃႈ။ တီႈတႂ်ႈၼႆႉ ၶၼ်ငိုၼ်းၶႃႈၼႆၶႃႈ။ ဢေႃႈၶႃႈ ၼႆႉၶႃႈၼေႃႈ။ ၸိုင်ၸိူဝ်းၵေႃႉၶဝ် ၶႂ်ႈႁူႉဝႃႈ တေၶႂ်ႈဢူၼ်းမိူဝ်းပၼ်ၵႃႈႁိုဝ်ၼႆၶႃႈၼေႃႈ။ ငိုၼ်းထႆးၼႆၶႃႈၼေႃႈ 35 ဝၢတ်ႇ လႄႈ ငိုၼ်းမၢၼ်ႈ 1000 ၼႆၶႃႈၼေႃႈ။ ငိုၼ်းထႆး 110 ဝၢတ်ႇ လႄႈ ငိုၼ်းမၢၼ်ႈ 3000 ပျႃးၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၸိူဝ်းၵေႃႉၶဝ်ပႆႇႁူႉၼႆၵေႃႈ ႁႂ်ႈပူၼ်ႉႁူႉၼႆၶႃႈၼေႃႈ။ ငိုၼ်းထႆး 170 သမ်ႉလႆႈ 5000 ငိုၼ်းမၢၼ်ႈၼႆၶႃႈ။ ဢေႃႈၶႃႈ လႄႈၼေႃႈ ဢူၺ်းၵေႃႉၶဝ် သင်ၸိူဝ်ႉဢူၺ်းၵေႃႉၶဝ်လႆႈႁူႉယဝ်ႉၼႆၵေႃႈ ၵႃႈၶၼ်မၼ်း ၵႃႈၼၼ်ႉၵႃႈၼႆႉၼႆ ပေႃးလႆႈႁူႉယဝ်ႉၼႆၵေႃႈ ၶဝ်ၵေႃႈလႆႈၸွမ်းဝႃႈ သမ်ႉတေလႆႈႁဵတ်းၸိူင်ႉႁိုဝ်ဢူၼ်းၼႆၶႃႈၼေႃႈ။ ဝႃႈလွၵ်းလၢႆးဢူၼ်းမၼ်းႁဵတ်းႁိုဝ်ၼႆၶႃႈ။ ဢေႃႈၶႃႈ ၼႆၶႃႈၼေႃႈ ၶႃႈလႆႈၶဵၼ်ဝႆႉဝႃႈ တေႁဵတ်းႁိုဝ်ဢူၼ်းငိုၼ်းၽူင်း မိူဝ်းမိူင်းတႆးႁဝ်းၼႆၶႃႈၼေႃႈ။ ၶႃႈလႆႈၶဵၼ်ဝႆႉၶႃႈၼေႃႈ။ ႁဝ်းၶႃႈမႃးတဵၵ်း *727*95 ယဝ်ႉၵေႃႈ သႂ်ႇမၢႆၽူင်းမိူင်းမၢၼ်ႈၼၼ်ႉၶႃႈၼေႃႈ။ ၽႅတ်ႈ ၽႅတ်ႈသုၼ်မၼ်းၶႃႈၼေႃႈ။ ယဝ်ႉၵေႃႈ သႂ်ႇ 9 မၼ်းၵႂႃႇၶႃႈ မိူင်းမၢၼ်ႈၼၼ်ႉၶႃႈၼေႃႈ။ သင်ၸိူဝ်ႉဝႃႈမီးသုၼ်ၵေႃႈ ၽႅတ်ႈ ၽႅတ်ႈသုၼ် ယဝ်ႉၵေႃႈ သႂ်ႇ 9 မၼ်းထႅင်ႈတူဝ်ၼိုင်ႈသေ ယဝ်ႉၵေႃႈ သႂ်ႇမၢႆၽူင်းမၼ်းၵႂႃႇၶႃႈၼေႃႈ။ ပေႃးယဝ်ႉၸိူဝ်းယဝ်ႉၼႆၵေႃႈ ႁႂ်ႈၵေႃႉၶဝ်မႃးတဵၵ်းတွၵ်ႇၸၼ်ထႅင်ႈၵမ်းၼိုင်ႈၶႃႈၼေႃႈ။ တွၵ်ႇၸၼ်ၶႃႈ။ ယဝ်ႉၵေႃႈ မႃးသႂ်ႇၸမ်ႉၼူၼ်းငိုၼ်း တီႈဢၼ်ဢူၺ်းၵေႃႉၶဝ်ႁၼ်ၵႂႃႇတီႈမိူဝ်ႈၵႆႈၼၼ်ႉၶႃႈၼေႃႈ။ 35 ဝၢတ်ႇႁႃႉ ဢမ်ႇၼၼ်ၵေႃႈ 110 ဝၢတ်ႇႁႃႉ ဢမ်ႇၼၼ်ၵေႃႈ 175 ဝၢတ်ႇႁႃႉၼႆၶႃႈၼေႃႈ။ သင်ၸိူဝ်ႉဢူၺ်းၵေႃႉၶဝ်သႂ်ႇယဝ်ႉၼႆၵေႃႈ ႁႂ်ႈၵေႃႉၶဝ်မႃးတဵၵ်းတွၵ်ႇၸၼ်ၶႃႈၼေႃႈ။ သႂ်ႇတွၵ်ႇၸၼ်ယဝ်ႉၵေႃႈ တဵၵ်း 9 ယဝ်ႉၵေႃႈ မႃးတဵၵ်းသီႇလဵမ်ႇ ထူဝ်းဢွၵ်ႇၶႃႈၼေႃႈ။ ႁဵတ်းဢူၼ်းၼင်ႇၵၢင်ၸႂ်ၵေႃႉၶဝ်ၶႂ်ႈဢူၼ်းၼၼ်ႉၶႃႈ။ ဢေႃႈၶႃႈ ၶႃႈတေသွၼ်ဢူၺ်းၵေႃႉၶဝ် တီႈၶၢဝ်းၶၢဝ်းမၼ်းၶႃႈၼေႃႈ။ ၵေႃႈလၢတ်ႈၼႄတီႈၶၢဝ်းၶၢဝ်းမၼ်းၶႃႈ။ ႁဝ်းၶႃႈတေၸွမ်းၵၼ်ၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ မႃးတဵၵ်းၶဝ်ႈတီႈၼႆႈၶႃႈၼေႃႈ။ ၶႃႈ မႃးတဵၵ်း *727* ၵေႃႈ မႃးတဵၵ်း 95 တီႈလႂ်ၵေႃႈ သႂ်ႇ 9 မၢႆၽူင်းမိူင်းမၢၼ်ႈၵႂႃႇၶႃႈၼေႃႈ။ ယဝ်ႉၵေႃႈ သႂ်ႇၵႂႃႇႁႂ်ႈၼႆၶႃႈၼေႃႈ။ ပေႃးဝႃႈ ဢူၺ်းၵေႃႉသႂ်ႇယဝ်ႉၼႆၵေႃႈ မႃးတဵၵ်းတွၵ်ႇၸၼ်ထႅင်ႈၶႃႈ။ ယဝ်ႉၵေႃႈ ႁဝ်းၶႃႈမႃးတဵၵ်း ၶႂ်ႈဢူၼ်းမိူဝ်း 1000 မႃးတဵၵ်း 35 ၼႆၶႃႈၼေႃႈ။ ယဝ်ႉၵေႃႈ မႃးတဵၵ်းတွၵ်ႇၸၼ်ထႅင်ႈၶႃႈ။ ပေႃးယဝ်ႉယဝ်ႉ ဢူၺ်းၵေႃႉၶဝ် ႁႂ်ႈၵေႃႉၶဝ်မႃးတဵၵ်း 9 ၼႆၶႃႈၼေႃႈ။ ယဝ်ႉၵေႃႈ မႃးတဵၵ်းသီႇလဵမ်ႇၼႆၶႃႈၼေႃႈ။ ယဝ်ႉၵေႃႈ ဢူၺ်းၵေႃႉၶဝ် ထူဝ်းဢွၵ်ႇၶႃႈ။ ပေႃးယဝ်ႉ ထူဝ်းဢွၵ်ႇယဝ်ႉၼႆၵေႃႈ သင်ၸိူဝ်ႉၶဝ်ဢူၼ်း သင်ၸိူဝ်ႉၶဝ်သူင်ႇၶေႃႈၵႂၢမ်းမႃးၼႆၵေႃႈ ႁႂ်ႈၵေႃႉၶဝ် တဵၵ်း 1 သေ သူင်ႇၵႂႃႇၶိုၼ်းၶႃႈၼေႃႈ။ သင်ၸိူဝ်ႉဝႃႈ ငိုၼ်းႁၢႆယဝ်ႉၼႆၵေႃႈ ပဵၼ်တီႈဢၼ်လဵပ်ႈလွႆးၵႂႃႇယဝ်ႉၶႃႈ။ မႂ်ႇသုင်ၶႃႈ။